ၸၢတ်ႈၵွၼ်ႇ ယၢမ်ႈၸွႆႈသတ်ႉတဝႃႇ ႁႂ်ႈပူၼ်ႉလွတ်ႈၽေးတၢႆ ၸၢတ်ႈၼႆႉ ၸင်ႇမီးလုၵ်ႈလၢၼ်တဵမ်ႁိူၼ်းၼႆယဝ်ႉ။ ၸၢတ်ႈၵွၼ်ႇ ၸၢမ်းၸင်းလုၵ်ႈလၢၼ် ၸၢတ်ႈၼႆႉ ၸင်ႇဢမ်ႇမီးလုၵ်ႈမီးလၢၼ်ၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈၸွႆႈထႅမ်ၵူၼ်းၸိူဝ်း ဢမ်ႇမီးပီႈမီးၼွင်ႉ တီႈပိုင်ႈတီႈသဝ်း ၸၢတ်ႈၼႆႉ ၸင်ႇမီးပေႃႈမႄႈလီ ႁႂ်ႈလွင်ႈဢုၼ်ႇၸႂ်ၼႆယဝ်ႉ။ ၸၢတ်ႈၵွၼ်ႇ လၵ်ႉလုၵ်ႈၼူၵ်ႉလႄႈသတ်ႉတဝႃႇ ဢဝ်ၽၢတ်ႇၵၼ် ၸၢတ်ႈၼႆႉ ၸင်ႇထုၵ်ႇပေႃႈမႄႈပွႆႇပႅတ်ႈၼႆယဝ်ႉ။ ၸၢတ်ႈၵွၼ်ႇ သူင်ဝႆႈၽြႃးဝၼ်းပလိၵ်ႈလႄႈ ၼင်ႈတြႃးသမႃႇထိ ၸၢတ်ႈၼႆႉ ၸင်ႇပဵၼ်ၵူၼ်းမီးသတိပိင်ႇၺႃႇလၵ်းလႅမ်ၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈလႆႈလူႇတၢၼ်းၶူဝ်းလူႇ ၶူဝ်းတၢၼ်းပဵၼ်ၵူႈ ၸၢတ်ႈၼႆႉ ၸင်ႇမီးၵူႈ ႁူမ်ႈထူၺ်ႈၸႂ်ထူၼ်ႈၸူဝ်ႈၼႆယဝ်ႉ။ ၸၢတ်ႈၵွၼ်ႇ သူင်သၢင်ႈဝႃႉ သၢင်ႈၵျွင်းသႃလႃး ၸႃႇလွပ်ႈလႄႈ ၸၢတ်ႈၼႆႉ ၸင်ႇလႆႈပဵၼ်ၵူၼ်း မီးမုၼ် မီးလၢပ်ႈ မီးယူတ်ႉၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈလူႇတၢၼ်းမွၵ်ႇမႆႉလႄႈ တိုဝ်းၵမ်သိၼ်ထမ်း ၸၢတ်ႈၼႆႉ ၸင်ႇလႆႈပဵၼ်ၵူၼ်း ႁၢင်ႈလီၽၢင်လဝ်းၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈလူႇတၢၼ်းၶဝ်ႈၼမ်ႉတၢင်းၵိၼ် ပၼ်ၵူၼ်းၽၢၼ် ၸၢတ်ႈၼႆႉ ၸင်ႇလႆႈမၢၵ်ႈမီးလီပဵၼ်ၼႆယဝ်ႉ။ ၸၢတ်ႈၵွၼ်ႇ မီးငိုၼ်းၶမ်းၵေႃႈ ဢမ်ႇသူင်ႁဵတ်းၵၢၼ်ၵုသူဝ်ႇ ၸၢတ်ႈၼႆႉ ၸင်ႇလႆႈတုၵ်ႉယၢၵ်ႈၶၢၼ်ၵိၼ်းၼႆယဝ်ႉ။ ၸၢတ်ႈၵွၼ်ႇ ၵျိူၵ်ႈႁဵတ်းၶူဝ်ၶၢမ်ႈၼမ်ႉလႄႈမႄးတၢင်း ၸၢတ်ႈၼႆႉ ၸင်ႇမီးလူတ်ႉမီးမႃႉ ၵႂႃႇငၢႆႈပႆလူမ်ၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈလူႇတၢၼ်း ၽႃႈလိူင်သင်ႇၵၢၼ်း ၸၢတ်ႈၼႆႉ ၸင်ႇမီးသိူဝ်ႈၶူဝ်းလိူင်မၢၵ်ႈၼႆယဝ်ႉ။